ဢိူဝ်ႈ ၵဝ်ၶႃႈၼႆႉ တၢႆၵႂႃႇယဝ်ႉ။ ၶႃႈၶဝ်ႈထိုင်ၸႂ်ပိင်ႇၺႃႇတၢင်းႁူႉယဝ်ႉ လႄႈမၼ်းပဵၼ်ဢမတ။ ပိင်ႇၺႃႇတၢင်းႁူႉၸဝ်ႈၼႆႉ တိူၵ်ႈယဝ်ႉ။ ၵၢၼ်ၼင်ႈသမႃႇထိၸဝ်ႈၼႆႉ မၼ်းတိူၵ်ႈယဝ်ႉ။ မၼ်းဢမ်ႇၵႂႃႇၵႆလႆႈလိူဝ်သေၼႆႉယဝ်ႉ။ မႂ်းမတ်ႉၵဝ်ဝႆႉဢမ်ႇလႆႈယဝ်ႉ။ ၵဝ်ဢွၵ်ႇပူၼ်ႉတႂ်ႈဢုပ်ႉပိူင်ႇၽွင်းငမ်းမႂ်းယဝ်ႉ။ မႂ်းတေၵွင်လင်ပႅတ်ႈၵဝ်ဢမ်ႇလႆႈ။ လေႃးၽ တေႃးသ မေႃးႁ တေၵႂႃႇၵိလေႇသႃႇၸိူဝ်းၼႆႉ ပဵၼ်ၵဝ်ၵေႃႉႁဵတ်းမႂ်း။ မႂ်းတေလႆႈတေႃႇသူႈၵဝ်ႁေၵွၼ်ႇဢိူဝ်ႈ။ ဢမ်ႇ ၵၢၼ်တေႃႇသူႈၼႆႉ မၼ်းထႅင်ႈႁႅင်းဢႃႇယုင်ႇၵူၺ်း လႄႈဢႃႇယုင်ႇၼႆႉ မၼ်းတေၶင်ႁဝ်းဝႆႉ ယူႇၼႂ်းလေႃးၵမႃႇယႃႇၽၢမ်းတႃၼၼ်ႉဢိူဝ်ႈ။ ၵဝ်တေၵႂႃႇႁႂ်ႈပူၼ်ႉၼႂ်းတူင်ႇဝူင်းဝူတ်ႈၵၢမ်ႇယဝ်ႉ။ တေပဵၼ်ၵႂႃႇလႆႈၸိူင်ႉႁိုဝ်ႁိုဝ်။ ၶႃႈတေၵႂႃႇတီႈဢၼ် ၵၢမ်ႇဢမ်ႇၸွမ်းတိူဝ်ႉၶႃႈလႆႈ၊ ၵႂႃႇတီႈဢၼ်မႃႇယႃႇဢမ်ႇမတ်ႉၶႃႈဝႆႉလႆႈ၊ ၵႂႃႇတီႈဢၼ်ၵိလေႇသႃႇတေဢမ်ႇၸွမ်း